ၶၢဝ်ႇ သၢႆသိုၵ်း တပ်ႉသိုၵ်းမၢၼ်ႈၶဝ် ဢၼ်ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ယၢမ်းတေႃႈလဵဝ် ထိုင်ဝႆႉတီႈဝၢၼ်ႈၶူဝ်မုင်း ဢၼ်ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး 3 လၵ်းၼၼ်ႉ လႄႈ တပ်ႉသိုၵ်းမၢၼ်ႈ ဢၼ်ၺွပ်းလႆႈ သိုၵ်းလွႆ TNLA ၼၼ်ႉ ၶိုၼ်းတႅပ်းဢဝ်ၵွၵ်းႁူဝ် TNLA သေ ဢဝ်ႁွႆႈတရူၼ်း ယဝ်ႉၵေႃႈ မႃးပွႆႇသႂ်ႇၼႂ်းပိုၼ်ႉတီႈ ဢၼ် TNLA ပၵ်းသဝ်းဝႆႉၼၼ်ႉၼႆ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄၶႃႈ။ မႂ်ႇသုင်ၶႃႈ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇသဵင်ၶၢဝ်ႇႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ သၢႆသိုၵ်း တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်း ထူဝ်းႁႅင်းသိုၵ်း ၼပ်ႉႁူဝ်ႁဵင်သေ ၶဝ်ႈမႃး မိူဝ်ႈလဵဝ်ၼႆႉ မႃးထိုင်ဝႆႉတီႈမူႇဝၢၼ်ႈၶူဝ်မုင်းၶႃႈၼႃႇ ဢၼ်ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး ဢၼ်ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး 3 လၵ်းၼၼ်ႉသေ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းလွႆ TNLA ၶဝ် ႁၢဝ်ႈႁႅင်းဝႆႉယူႇ ဝႃႈၼင်ႇၼႆၶႃႈ။ တၢင်းၽၢႆႇသိုၵ်းလွႆ TNLA ၶဝ်ၼႆႉၵေႃႈ တွၼ်ႈတႃႇတေဢမ်ႇဢဝ်ဝဵင်းၵျွၵ်ႉမႄး တူၵ်းသုမ်းပၼ်တပ်ႉသိုၵ်းမၢၼ်ႈၼၼ်ႉၼႆ တိုၵ်ႉလႆႈႁၢင်ႈႁႅၼ်းသေ ႁပ်ႉတိုၵ်းဝႆႉႁၢဝ်ႈႁႅင်းမိူၼ်ၵၼ်ယူႇ ဝႃႈၼင်ႇၼႆၶႃႈဢေႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ဝၢႆးသေတိုၵ်းသိမ်းဢဝ်လႆႈတီႈဝၢၼ်ႈသၶၢၼ်းသႃႇၼၼ်ႉယဝ်ႉၼႆ တီႈဝၢၼ်ႈပဵင်းၶွင်ၶႃႈၼေႃႈ ၶိုၼ်းထူဝ်းသိုၵ်းၵႂႃႇတၢင်းပွတ်းမိူင်းတၢင်ႇၶႃႈၼႃႇ ဢၼ်သဵၼ်ႈတၢင်းလုၵ်ႉဢဝ်ဝဵင်းၵျွၵ်ႉမႄးၵႂႃႇဝဵင်းမိူင်းၵုတ်ႈၼၼ်ႉ ထႅင်ႈသၢႆၼိုင်ႈၶႃႈၼႃႇ။ ဢၼ်ၼႆႉၵေႃႈ တွၼ်ႈတႃႇတေၵႂႃႇၽွၵ်ႈၶၢင်ၶႃႈၼေႃႈ။ သၢႆသိုၵ်းမၢၼ်ႈၶဝ် ထူဝ်းသိုၵ်းၵႂႃႇတီႈဝၢၼ်ႈသၶၢၼ်းသႃႇၶႃႈၼႃႇ တီႈဝၢၼ်ႈၼမ်ႉၸဝ်ႉၸိူဝ်းၼၼ်ႉၼႆ ယၢမ်းတေႃႈလဵဝ်ၼႆႉ ၽႅဝ်ဝႆႉၶိုင်ႈတၢင်း။ လိူဝ်သေၼၼ်ႉၵေႃႈ ယင်းတိုၵ်ႉပဵၼ်ပၢင်တိုၵ်းၵၼ်တင်း လိူဝ်သေၼၼ်ႉၵေႃႈ ယင်းတိုၵ်ႉပဵၼ်ပၢင်တိုၵ်းၵၼ်တင်းသိုၵ်းလွႆ TNLA ယူႇၶႃႈ။ ၵွပ်ႈပိူဝ်ႈဝႃႈ တပ်ႉသိုၵ်းလွႆ TNLA ၶဝ်ၵေႃႈၼႆ ပႂ်ႉမူၵ်းတိုၵ်းဝႆႉၼၼ်ႉၶႃႈၼႃႇၼေႃႈ ၸင်ႇဝႃႈလႆႈပဵၼ်ပၢင်တိုၵ်းၵၼ် ပဵၼ်ပွတ်းပဵၼ်တွၼ်ႈမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈၼၼ်သေတႃႉ ယၢမ်းတေႃႈလဵဝ်ၼႆႉၼႆ တီႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉတႄႉ တၢင်းၽၢႆႇတပ်ႉသိုၵ်းလွႆ TNLA ယင်းတိုၵ်ႉၵုမ်းၵမ်ဝႆႉယူႇ ဝႃႈၼင်ႇၼႆၶႃႈ။ ၼႂ်းဝၼ်းထီႉ 28 ဝၼ်း လိူၼ်ထီႉ 9 ပီ 2025 ၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆ TNLA ၼႆႉ လႆႈပဵၼ်ပၢင်တိုၵ်းၵၼ် ၸွမ်းၸႄႈ မူႇဝၢၼ်ႈလူင်ဝၢႆ မူႇဝၢၼ်ႈတွင်ႇသီႇလိၵ်ႈ လႄႈ မူႇဝၢၼ်ႈသၶၢၼ်းသႃႇ ၸဵမ်ၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈၼႆ ယင်းတိုၵ်ႉပဵၼ်ပၢင်တိုၵ်းၵၼ်ယူႇၶႃႈၼေႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် ၸိူဝ်းဢၼ်ၺွပ်းလႆႈတူဝ်လိပ်းသိုၵ်းလွႆ TNLA ၼၼ်ႉၶႃႈၼႃႇ ၶဝ်တႅပ်းဢဝ်ၵွၵ်းႁူဝ်သိုၵ်းလွႆ TNLA သေ ဢဝ်ၽႅၼ်တရူၼ်းမႃးယဝ်ႉၵေႃႈ မႃးပွႆႇသႂ်ႇၼႂ်းပိုၼ်ႉတီႈ ဢၼ်တပ်ႉသိုၵ်းလွႆၶဝ် ပၵ်းသဝ်းဝႆႉၼၼ်ႉ ဝႃႈၼင်ႇၼႆၶႃႈ။ ဝၢႆးသေ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈဝဵင်းၼွင်ၶဵဝ်ယဝ်ႉၼၼ်ႉ ၶၢဝ်းတၢင်းဢမ်ႇႁိုင်သင်ၵူၺ်းသေ သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ၶိုၼ်းထူဝ်းသိုၵ်းၶဝ်ႈမႃးတၢင်းဝၢၼ်ႈတူၼ်ႈထၢၼ်ၶမ်းၶႃႈၼႃႇ။ ဢၼ်ၼႆႉၵေႃႈၼႆ ႁဵတ်းႁႂ်ႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းလွႆ TNLA ၶၢဝ်းယၢမ်းလိူၼ်ပၢႆသေ ၵူၼ်းသိုၵ်းလွႆၵေႃႉၼိုင်ႈၶႃႈၼႃႇ လႆႈလၢတ်ႈဝႃႈ ဢၼ်လႆႈမီးတူဝ်ထူပ်းၼၼ်ႉၼႆ ၽၢႆႇတၢင်းသိုၵ်းလွႆ TNLA ႁဝ်း လႆႈတူၵ်းသုမ်းၼႂ်းပၢင်တိုၵ်းၵေႃႈ မီးတင်းၼမ်။ လိူဝ်သေၼၼ်ႉ ယဝ်ႉၵေႃႈ လိူဝ်သေၼၼ်ႉ သိုၵ်းမၢၼ်ႈၶဝ် ဢၼ်ၺွပ်းလႆႈတူဝ်လိပ်းသိုၵ်းလွႆၶႃႈၼႃႇ ဢၼ်ၼႆႉၵေႃႈ တႅပ်းဢဝ်ၵွၵ်းႁူဝ်ယဝ်ႉၼႆ တၢင်းၽၢႆႇၽူႈၶဝ်ႈၸုမ်းသိုၵ်းမၢၼ်ႈၶဝ်သမ်ႉ ၶိုၼ်းဢဝ်ႁွႆႈတရူၼ်းမႃးၶႃႈၼႃႇ ယဝ်ႉၵေႃႈ မႃးပွႆႇသႂ်ႇၼႂ်းတပ်ႉ ဢၼ်သိုၵ်းလွႆ TNLA ၶဝ်ပၵ်းသဝ်းဝႆႉၼၼ်ႉၼႃႇၼေႃႈ။ ယၢမ်းၽွင်းၼင်ႇၼၼ်ၼၼ်ႉၼႆ တၢင်းတပ်ႉသိုၵ်း TNLA ၶဝ်ၶႃႈၼႃႇ ၵိုတ်းထၢင်ႇဝႃႈ သိုၵ်းမၢၼ်ႈၶဝ်ဢဝ်မၢၵ်ႇမႃးပွႆႇၼႆလႄႈ ၼႅတ်ႈလႅၼ်ႈပၢႆႈၼၼ်ႉၼႃႇၼေႃႈ။ ၵူၺ်းၵႃႈ ဝၢႆးလႅၼ်ႈပၢႆႈယဝ်ႉ ဝၢႆးမၢၵ်ႇၼၼ်ႉတူၵ်းလူင်းမႃး မၢၵ်ႇဢမ်ႇတႅၵ်ႇ တၢင်းၽၢႆႇတပ်ႉသိုၵ်းလွႆၶဝ်ၵေႃႈ ထၢင်ႇဝႃႈ ၺႃးၽွင်းၵၢမ်ႇလီၼႆလႄႈ ၸင်ႇဝႃႈ မီးလွင်ႈႁူမ်ၸူမ်းၼၼ်ႉၶႃႈၼႃႇ။ ယွၼ်ႉဝႃႈ တပ်ႉသိုၵ်းမၢၼ်ႈၶဝ် မီးမၢၵ်ႇၵၢတ်ႈၼႆ ဢဝ်မၢၵ်ႇမႃးပွႆႇၵေႃႈ မၢၵ်ႇဢမ်ႇတႅၵ်ႇၼႆ ဝၢႆးၼၼ်ႉၵေႃႈ ၸင်ႇဝႃႈ ဢၢင်ႈလႅၼ်ႈၵႂႃႇၵဵပ်းပႅတ်ႈၼၼ်ႉၶႃႈၼႃႇၼေႃႈ။ ဝၢႆးသေလႅၼ်ႈၵႂႃႇၵဵပ်းပႅတ်ႈၼၼ်ႉၼႆ သမ်ႉဢမ်ႇၸႂ်ႈမၢၵ်ႇၶႃႈ ႁၼ်ပဵၼ်ပူၵ်ႉၸေႈဝႆႉသေ ဝၢႆးသေၵႂႃႇလိတ်ႈတူၺ်းၼႂ်းပူၵ်ႉၸေႈၼၼ်ႉယဝ်ႉၼႆ ပဵၼ်ၵွၵ်းႁူဝ်တပ်ႉသိုၵ်းၶဝ် ဢၼ်လႆႈထုၵ်ႇတၢင်းသိုၵ်းမၢၼ်ႈၺွပ်းၵႂႃႇၼၼ်ႉၶႃႈၼႃႇ။ ဝၢႆးႁၼ်ပဵၼ်ၸိူင်ႉၼၼ်ၼႆၵေႃႈ ပဵၼ်လွင်ႈဢၼ်ဢမ်ႇႁၢၼ်ႉၸႂ်တႄႉတႄႉၼႆ တၢင်းတပ်ႉသိုၵ်းလွႆၵေႃႉၼိုင်ႈ ဢၼ်လႆႈမီးလွင်ႈတူဝ်ထူပ်း လၢတ်ႈၼႄတီႈသိုဝ်ႇၶၢဝ်ႇၸိူင်ႉၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ယၢမ်းလဵဝ်ၶဝ်ၸႂ်ႉၽႅၼ်ၵၢၼ်တိုၵ်းၶႃႈၼႃႇ မိူၼ်ၸိူင်ႉၼင်ႇ ၸႂ်ႉဢဝ်တပ်ႉတရူၼ်းဝႃႈ ၸႂ်ႉဢဝ်ႁိူဝ်းဝိၼ်တိုၵ်းၸိူဝ်းၼႆႉ ယဝ်ႉၵေႃႈ ၸႂ်ႉဢဝ်သၢႆသိုၵ်းၸိူဝ်းၼႆႉ ၶိုၼ်ႈလေႃႇတိုၵ်းတပ်ႉသိုၵ်းလွႆၶႃႈၼႃႇ ၸႂ်ႉႁၢဝ်ႈႁၢဝ်ႈႁႅင်းႁႅင်းယူႇၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ပဵၼ်ပၢင်တိုၵ်းၶၢဝ်းယၢဝ်းမႃးယဝ်ႉၼႆလႄႈ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ ၵွပ်ႈပိူဝ်ႈ မၢၵ်ႇၵွင်ႈၸိုၼ်းယၢမ်းဢမ်ႇပဵင်းပေႃးၼႆလႄႈ ၸင်ႇဝႃႈလႆႈထွႆပၼ်တိၵ်းတိၵ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ႁႅင်းၵူၼ်းၵေႃႈ ဢေႇမႃးတိၵ်းတိၵ်း။ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်သမ်ႉ မီးဢဵၼ်ႁႅင်းယႂ်ႇၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ တၢင်းၽၢႆႇတပ်ႉသိုၵ်းလွႆၶဝ် မီးလွင်ႈယၢပ်ႇၽိုတ်ႇတႄႉတႄႉယူႇ ယၢမ်းတေႃႈလဵဝ်ၼႆႉၼႆၶႃႈဢေႃႈ။ တီႈဝဵင်းၵျွၵ်ႉမႄးၼႆႉ တပ်ႉသိုၵ်းလွႆ TNLA ၶဝ် ယိုတ်းသိမ်းဢဝ်လႆႈ မိူဝ်ႈၽွင်းပၢင်တိုၵ်း 1027 ပွၵ်ႈၵမ်းသွင်ၼၼ်ႉသေ ယိုတ်းသိမ်းလႆႈတပ်ႉသိုၵ်းမၢၼ်ႈၶႃႈၼႃႇ တပ်ႉပၢႆလိၼ် တပ်ႉၵွင် 501 502 ယဝ်ႉၵေႃႈ ယိုတ်းသိမ်းလႆႈပႃး တပ်ႉ ၸၵၶ မၢႆ 12 သေ တပ်ႉသိုၵ်းလွႆ TNLA ၶဝ် လႆႈၵုမ်းၵမ်ဝဵင်းၵျွၵ်ႉမႄးမႃး တေႃႇထိုင်ယၢမ်းလဵဝ် ဝႃႈၼင်ႇၼႆၶႃႈ။ တီႈဝဵင်းၵျွၵ်ႉမႄးၼႆႉၶႃႈၼႃႇ ပဵၼ်ဝဵင်းဢၼ်သဵၼ်ႈတၢင်းၸုၶႃႈၼေႃႈ လုၵ်ႉဢဝ်ဝဵင်း ၵႂႃႇတၢင်းဝဵင်းမိူင်းၵုတ်ႈ မိူင်းလူင်ၵေႃႈလႆႈ ၵႂႃႇတၢင်းဝဵင်းမိူင်းငေႃႉ ၼမ်ႉသၼ်ႇၵေႃႈလႆႈ ၵႂႃႇတၢင်းဝဵင်းသီႇပေႃႉၵေႃႈလႆႈ လိူဝ်သေၼၼ်ႉ ၵႂႃႇတၢင်းဝဵင်းၼွင်ၶဵဝ်ၵေႃႈလႆႈ ၵႂႃႇတၢင်းဝဵင်းလႃႈသဵဝ်ႈၵေႃႈလႆႈ ဝဵင်းလႃႈသဵဝ်ႈလႄႈ ဝဵင်းသီႇပေႃႉ ပဵၼ်သဵၼ်ႈတၢင်းလဵဝ်ၵၼ်ၶႃႈၼႃႇ။ ယဝ်ႉၵေႃႈ မီးသဵၼ်ႈတၢင်းသၢႆတၢင်း ဢၼ်ၵႃႉၵၢၼ်ၵႃႉၶၢႆလႆႈလီၼႆလႄႈ ပဵၼ်ဝဵင်းဢၼ်လမ်ႇလွင်ႈတႄႉတႄႉၶႃႈၼႃႇ။ ႁဵတ်းႁႂ်ႈၵူၼ်းၸၢႆးၵေႃႉၼိုင်ႈၶႃႈၼႃႇ ဢႃႇယုမွၵ်ႈ 61 ၶႃႈၼေႃႈ ဢၼ်ၼႆႉၵေႃႈ လႆႈလူႉသဵင်ႈသၢႆၸႂ်ထင်တီႈၵႂႃႇ တီႈဝၢၼ်ႈပႃႇပူၵ်ႇၼၼ်ႉမိူၼ်ၵၼ်ၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇဢၼ်လီမွင်ၸႂ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းတႆးႁဝ်းၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈၼႆ ၶၢဝ်ႇယူႇၵႃႈတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် လွတ်ႈၽေးလွတ်ႈလမ်ႇ ၵူႈသမ်ႇၸႅၼ်ႇပိူင်သေၵမ်းၶႃႈ။ မႂ်ႇသုင်ၶႃႈ။